ၽွၼ်းလီပီမႂ်ႇတႆးၼႆႉ ၸဝ်ႈႁဝ်းၵေႃႈ တေဢဝ်ႁူဝ်ၶေႃႈတြႃး ဢၼ်ၽြႃးပဵၼ်ၸဝ်ႈၵုင်ႇသူႇသူႇ သင်ႇသွၼ်ႁဝ်းၸိူဝ်းၼႆႉၼႆႉ ၶၢမ်ႇသၢမ်ၶေႃႈၼႆႉ ႁူဝ်ၶေႃႈတြႃးႁဝ်းလႆႈတွင်းၵႂႃႇ ၶၢမ်ႇသၢမ်ၶေႃႈ ဝႃႈလႄႈ ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈၵုင်ႇသူႇႁေႃးၼႆႉ ဝႃႈႁိုဝ်ၼႆ ႁႂ်ႈႁဵတ်း ႁႂ်ႈဝႄႈၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈမၼ်းၶၢဝ်ၼႆ ဢမ်ႇၸႂ်ႈ။ သီၸႂ်ႁႂ်ႈမၼ်းၶၢဝ်ၵူႈ ၽြႃးၵုင်ႇသူႇသူႇႁေႃးမႃးၼႆႉ ၸဝ်ႈႁဝ်းၵေႃႈ မီးတိုဝ်ႉတၢင်းႁေၼႆ တေလႆႈမႃးမဵတ်ႉတႃႇတြႃးပၼ် ပီမႂ်ႇတႆးႁဝ်းၼႆႉ မၼ်းပဵၼ်ၵၢၼ်ၼႆႉ ၽႃႇသႃႇသႃႇသၼႃႇ ၸိူဝ်ႉၶိူဝ်းႁဝ်းၼႆႉ လုၵ်ႈမူင်ႈၵေႃႈမူင်ႈပႅင်း လုၵ်ႈမႅင်းၵေႃႈမႅင်းႁၵ်ႉ ၸဝ်ႈၵေႃႈလႆႈဢွၼ်ႁူဝ်ဢွၼ်ၵၼ်မႃး ၶၢဝ်းတၢင်း 12 ပီ။ ဢၼ်ၼႆႉ ၸဝ်ႈၵေႃႈမီးတိုဝ်ႉတၢင်းသင်တေႃႇၼႆႉ တေမႃးၶႆႈလႄႇ လွင်ႈၸဝ်ႈႁဝ်းလႆႈႁဵတ်းသၢင်ႈမႃး တူင်ႇဝူင်းၵူၼ်း ၸွႆႈထႅမ်ၸိူဝ်ႉၶိူဝ်းမႃးၼႆႉ ပွတ်းဢွၼ်ႇတွၼ်ႈၼိုင်ႈႁေၼႆႉ ႁဝ်းၸင်ႇၶိုၼ်းၶႆႈၵႂႃႇ။ မိူဝ်ႈၼႆႉ ဢၼ်ႁဝ်းတေလႆႈမႃး ၵၢပ်ႈသွမ်းၽွၼ်းလီမႃးၼႆႉ ၸွင်ႇပျူႇလူၺ်ႈ လွင်ႈပီမႂ်ႇတႆးႁဝ်းႁေလႄႈၼႆႉ ႁဝ်းတေလႆႈမႃးႁဵတ်းၵၢၼ်လီၵုသူဝ်ႇ ၵၢပ်ႈသွမ်းၼႆႉ ဢၼ်ၼႆႉၼႆႉ မိူဝ်ႈၸဝ်ႈႁဝ်း ၶိုၼ်ႈၵႂႃႇၽႃၵၢၼ်းၼၼ်ႉၼႆႉ မိူဝ်ႈၸဝ်ႈႁဝ်းၶိုၼ်ႈၵႂႃႇၼႆႉ ပဵၼ်ၸိူဝ်ႉ 1989 ဝၢႆးဢယေးၶိၼ်းဢဝ်ၼႆႉ ၸင်ႇၶိုၼ်ႈၵႂႃႇ။ ဝၼ်းၸဝ်ႈၶိုၼ်ႈၵႂႃႇၼႆႉ မၢၼ်ႈၶဝ်သိမ်း ယိင်းဝုတ်ႉပျႃးမူႉၼႆႉ ဢဝ်လိၵ်ႈၵႂႃႇပၵ်းပႅတ်ႈၵႂႃႇ တင်းမိူင်းဢႃႈ။ ၸဝ်ႈတွင်းၼႆႉၼႃႇ ပဵၼ်လိူၼ် 7 ၼႆႉ ၸဝ်ႈၶိုၼ်ႈၵႂႃႇ။ ၵမ်းၼႆႉၼႆႉ ၸဝ်ႈၶိုၼ်ႈၵႂႃႇၼႆႉ ၵႂႃႇႁႃၶူတ်ႉသႅင်ပိူၼ်ႈ ၵႂႃႇၶူတ်ႉလႆႈ ပီ 2 ပီ။ ၵမ်းၼႆႉၼႆႉ ပေႃးထိုင်လိူၼ် 12 မႃးၼႆႉ တႆးႁဝ်းၵူႈမိူင်း မိူင်းလႂ်မူႇၼႆႉ မၼ်းၵိုၼ်းၼႆႉတႄႉ တႆးၵူႈသီႇႁႃႈတၢင်းၼႆႉ ဢွၼ်ၵၼ်မႃး တႆးပွတ်းႁွင်ႇပွတ်းၸၢၼ်း တႆးတႂ်ႈတၢင်းတၢင်းလိူဝ် ဢွၼ်ၵၼ်မႃးၸူႉတုမ်ၵၼ်ႁေလႄႈ မႃးႁဵတ်းပီမႂ်ႇတႆးၼႆႉ။ မိူဝ်ႈပီမႂ်ႇတႆးၼႆႉ ၸဝ်ႈႁဝ်းၵေႃႈ ဢမ်ႇပႆႇႁူႉလွင်ႈမၼ်း ဢမ်ႇပႆႇႁူႉလွင်ႈမၼ်းၼႆႉ။ ပေႃးထိုင်လိူၼ် 12 မႃးၼႆႉ ၶဝ်ဢွၼ်ၵၼ်ႁႆႇၵွင်ႁႆႇမွင်း ႁႆႇတူၵ်းသူး တူၵ်းသူး ၸဝ်ႈၵေႃႈငိၼ်းၼေႃႈ ၼႃႇ။ လႂ်တႃႇမႃႇၶၢမ်ၼႆႉ ၸဝ်ႈၵေႃႈဢမ်ႇပႆႇၶဝ်ႈမႃး လႂ်တႃႇမႃႇၶၢမ် တိုၵ်ႉယူႇဝႆႉတီႈႁွင်ႈပႃးၼႆႉ ႁိမ်းၶွၵ်ႉၶေႃႉၼႆႉ ယူႇဝႆႉထၢၼ်ႈၼႆႉ ၽုၺ်ႇသႅင်ႇႁေ တင်းယႃႈပိူၼ်ႈၼႆႉ ၸဝ်ႈၵေႃႈႁဵတ်းမႃး။ ၵႂႃႇထၢၼ်ႈၼႆႉ ၸဝ်ႈသမ်ႉလႆႈၵႂႃႇသွၼ်ၶႅၼ်ႇပၼ်တႆးလႅင် ၸဝ်ႈပဵၼ်ၸဝ်ႈၶႅၼ်ႇၼႃႇ မႅၼ်ႈႁႂ်ႈႁဵၼ်းမူၺ်ႉ လူဝ်ႇၶႂ်ႈပိုၼ်းႁဝ်းၼႃႇၼေႃႈ ပေႃးၶႂ်ႈၵေႃႈ ပျီႇတူႉၸိတ်ႉမၼ်း မိူဝ်ႈၼႆႉ ပျီႇတူႉၸိတ်ႉမၼ်းႁၢႆႉၼႃႇ။ ၵမ်းၼႆႉ ဢၼ်ပဵၼ်သိုၵ်းသမ်ႉ ပဵၼ်ၼင်ႇ တပႄးၶိၼ်ႇယုၼ်ႉ ထွၵ်ႈလၢၼ်ႇယေးၸေးၼႆႉ သြႃႇဢူးတိၼ်ႇသၢၼ်းၶဝ် တင်းၸဝ်ႈမူတ်းၵၼ်ႁႅင်းဢႃႈ မၼ်းပဵၼ်တပႄးၶိၼ်ႇယုၼ်ႉၼႆႉ ၶဝ်ၵေႃႈ ပေႃးဝႃႈယႂ်ႇတႄႉတႄႉ ၸိူဝ်းၼႆႉ ၸဝ်ႈသမ်ႉလႆႈၵႂႃႇသွၼ်သႅၼ်ႇမႃးၼႆႉ ပေႃးဝႃႈ ၸဝ်ႈသႅၼ်ႇၼႆႉ ၶဝ် တႆးလႅင်ၶဝ်ႁွင်ႉဝႃႈ ၸဝ်ႈၸိူင်းၼႆႉ ၸဝ်ႈၸိူင်းၼႆႉ ဢေႇၸေးၼႃႇၼႆႉ ၵမ်းၼႆႉ 90 မႃးၼႆႉ ၸဝ်ႈၶိုၼ်းၶၢႆႉမႃးတီႈတႃႇမႃႇၶၢမ်ၼႆႉ ထၢၼ်ႈၼၼ်ႉ မၼ်းႁဵတ်းႁိုဝ်ၼႆ 91 92 ပေႃးဝႃႈ သဵင်ၵွင်သဵင်မွင်းဢွၵ်ႇမႃးၼႆႉ မႃးႁဵၼ်းၼႆႉ လုၵ်ႉႁိုဝ်လႂ်မႃးမူတ်း။ တႆးႁဝ်းလႆႈမႅၵ်ႇၵွင်မႅၵ်ႇမွင်းလႅၼ်ႈပၢႆႈ ပဵၼ်မၢၼ်ႈတႃႇမႃႇၶၢမ် ႁၢႆႉတႄႉတႄႉ။ တႆးလႅင်ၶဝ် ၶဝ်ဢမ်ႇၸဵၵ်ႉတႆးလူင် ၶဝ်ႁွင်ႉႁဝ်း သျၢၼ်းၵျီး တႆးလူင်ၼႆႉ ၶဝ်ဢမ်ႇၸဵၵ်ႉ။ သူႁႂ်ႈပဵၼ်ၸဝ်ႈၶႄႇ ၶဝ်ပဵၼ်ၸဝ်ႈႁိူၼ်းၼႆႉ ၶဝ်ဢမ်ႇၸဵၵ်ႉႁဝ်းလၢႆ။ ႁဝ်းၵႂႃႇႁဵတ်း ႁဝ်းၵႂႃႇၶူတ်ႉသႅင်မိူင်းၶဝ် ၶဝ်ဢမ်ႇၸဵၵ်ႉဢႃႈ။ ၸိူဝ်းၼႆႉ ဢူဝ်း ၶဝ်ပေႉၵိၼ် ယႃႈထဝ်ႈတႆးႁဝ်းၸိူဝ်းၵႂႃႇၶၢႆၽၵ်းၶၢႆသင်ၼႆၵေႃႈ ၶိူဝ်းပွၵ်ႉၸႃႉၶဝ်လႃႇၼႆႉ ၶဝ်ပဵၼ်သထေးၼႆႉ ၶဝ်ပေႉၵိၼ် ပိူၼ်ႈဢဝ်မႃးႁဵၼ်းဝုတ်ႉပၼ် ယႃႈထဝ်ႈတႆးၸိူဝ်းၼႆႉ တႃႁဝ်းၸဝ်ႈႁၼ်ၼႃႇ။ ပေႃးဝႃႈလိူၼ် 12 မႃးၼႆႉ ႁဝ်းၸိူဝ်းၵႂႃႇတူၵ်းသူးၼႆႉၵေႃႈ ၶဝ်ဢမ်ႇႁဵၼ်းဝုတ်ႉဢႃႈ ၼႃႇ ဢၼ်ၼႆႉ။ မိူဝ်ႈ 91 ၼႆႉ ပေႃးဝႃႈသဵင်ၵွင်သဵင်မွင်းဢွၵ်ႇမႃးႁဵၼ်း လုၵ်ႉႁိုဝ်လႂ်မႃးဢမ်ႇႁူႉ တႆးႁဝ်းလႆႈမႅၵ်ႇၵွင်မႅၵ်ႇမွင်းပၢႆႈ။ 92 မႃးၵေႃႈ ႁဵတ်းသေ ၵမ်းၼႆႉ ထိုင်တီႈ 93 မႃးၼႆႉ မီးၵူၼ်း 20-30 မႃးၸူႉတုမ်ၵၼ်ႁေ မႃးဢုပ်ႇဢူဝ်းၵၼ် တေႁဵတ်းပီမႂ်ႇတႆးၼႆႉ ၵေႃႈမႃးၸူႉတုမ်ၵၼ်ၼႆႉ ႁဝ်းတေလႆႈယူႇလႂ်ၵေႃႈ ပိူၼ်ႈၼႆႉ သဵင်ႈသဵင်ႈၵူႈမဵဝ်းမဵဝ်း။ ၵူၼ်း 20-30 ဝႆႉ မႃးႁႃၵူၼ်းဢွၼ်တီႈဢွၼ်ႁူဝ်မၼ်းၼႆႉ ဢမ်ႇမီး တႃႇတေႁဵတ်းပီမႂ်ႇတႆးဢႃႈ ၵွပ်ႈပိူဝ်ႈလႆႈၶၢမ်ႇတၢမ်ႇဢဝ်မႃးႁဵၼ်းဝုတ်ႉဢႃႈ။ ၵေႃႈမီးၸၢမ်ႇမိၼ်ႉဝႃႈၼႆ မၼ်းသမ်ႉႁူႉလွင်ႈၸဝ်ႈဢိတ်း မၼ်းဝႃႈၵေႃႈႁၼ်ၵူၼ်းၵေႃႉၼႆဝႃႈ ပေႃးမၼ်းဢွၼ်ႁူဝ်တႄႉ တေပဵၼ်ၼႆ ပဵၼ်သီၼၼ်ႉၵေႃႈ ဢမ်ႇႁၼ်ၽႂ်ဝႃႈ။ ၽႂ်ၵေႃႈဢမ်ႇပေႃးႁူႉၸၵ်းၽႂ်ၼေႃႈ ၵူၼ်းသီႇႁႃႈတၢင်းယူႇလႄႈမူတ်း။ မၼ်းပဵၼ်ၵူၼ်းတၢင်းလႂ် မိူၼ်ၸဝ်ႈသမ်ႉလုၵ်ႉတီႈသီႇပေႃႉၶိုၼ်ႈၵႂႃႇၼႆ မၼ်းပဵၼ်လုၵ်ႉတၢင်းသီႇပေႃႉမႃးၼႆ ၸိုဝ်ႈမၼ်းႁွင်ႉသင်ဢႃႈ ႁွင်ႉၸၢႆးသၢၼ်ၼႆဝႃႈ ႁူႉမႅၼ်ႈဢႃႈၼေႃႈ။ ၸင်ႇလႆႈတီႈဢမ်ႇၸႂ်ႈၸၢႆးသၢၼ်ၼေႃႈၼႃႇ။ ၵမ်းၼႆႉ ပေႃးမၼ်းဢွၼ်ႁူဝ်တႄႉ တေလႆႈ ၼႆဝႃႈ။ မၼ်းသမ်ႉလိူၵ်ႈလိူၵ်ႈပဵၼ်။ မိူဝ်ႈၶၢဝ်းဝႃးၼႆႉ လုၵ်ႈသၢဝ်သမ်ႉဢမ်ႇပေႃးယူႇလီ ၵမ်းၼႆႉ တႃႇတေႁၼ်ႁႃငိုၼ်း ၸဝ်ႈသမ်ႉထွင်ႇထၢင်ဝႆႉ၊ တႃႇတေလဵင်ႉၵူၼ်းထၢင်ၵေႃႈ ငိုၼ်းသမ်ႉၵိၼ်းၼႆ ၸဝ်ႈၵေႃႈ မႃးႁႃငိုၼ်းႁႄ တၢင်းၼိုင်ႈ သမ်ႉႁႃလိုမ်းလႃးလုၵ်ႈဢွၼ်ႇႁႄ တၢင်းၼိုင်ႈၼႆ။ ၵမ်းၼႆႉ ၸၢမ်ႇမိၼ်းၼႆႉ မႃးႁွင်ႉၸဝ်ႈ သမ်ႉၺႃးၸဝ်ႈၵႂႃႇလႄႇဢဵၼ်ႇ ၵႂႃႇၸၼ်မၢၵ်ႇဢိင်ႇလွႆပိူၼ်ႈ ၵူၵ်းၵူၵ်းၵၵ်းၵၵ်းၼႆ။ ၵမ်းၼႆႉ ၸၢမ်ႇမိၼ်းၼႆႉ ပူဝ်ႇပႅတ်ႈမႃး ယုမ်ႉပႅတ်ႈမႃး ၵေႃႈ ဢၢႆႈယုမ်ႉမႃးၼႆ လႆႈၸႂ် မၼ်းတေႁႅင်ႇ မၼ်းတေမႃးၽႃးသင်ဢၢႆႈၼႆ။ ၵမ်းမၼ်းမႃးၼႆ မႃးဝၢင်းၸဝ်ႈ မၼ်းဝႃႈ လိူၼ်ၸဵင်ႁဝ်းတေထိုင်ယဝ်ႉ တႃႇတေႁဵတ်းပီမႂ်ႇတႆးၼႆဝႃႈ။ ၸင်ႇၼႆ လုၵ်ႈဢွၼ်ႇတႆးႁဝ်း ၸိူဝ်းဢွၼ်ၵၼ်မႃးၸူႉၵုမ်ၵၼ်ယဝ်ႉ မႃးၸူႉတုမ်ၵၼ် မႃးၵုမ်ၵၼ်ဝႆႉ တီႈႁိူၼ်း လဝ်ႈပၢၼ်းလူင်ၸၢႆးၶူဝ်သိုဝ်ႈႁဝ်း တီႈသၵွၼ်းၼႆႉ မႃးယူႇထႃႈၼႆ ဢွၼ်ၵၼ်မႃးတုမ်ၵၼ် တႃႇတေႁႃၵူၼ်းဢွၼ်ႁူဝ်ၼႆႉ ဢမ်ႇမီးၼႆဝႃႈ။ ၽႂ်ၵေႃႈဢမ်ႇႁတ်းဢွၼ်ႁူဝ်။ ၵဝ်ၸင်ႇႁၼ်ထိုင်ၸၢႆးသၢၼ်ႁဝ်းလႄႈ ၵဝ်တေမႃးလၢတ်ႈၸၢႆးသၢၼ်ႁဝ်း ႁႂ်ႈဢွၼ်ႁူဝ်ႁဵတ်းပီမႂ်ႇတႆးၼႆ။ ႁဝ်းၵေႃႈသမ်ႉဢမ်ႇမေႃႁဵတ်းၼေႃႈ။ တႄႇမိူဝ်ႈ 1989 ၼၼ်ႉၼႃႇ တႄႇတၢင်းသီႇပေႃႉၸိူဝ်း ယင်းပႆႇႁူႉ ပီမႂ်ႇတႆးၼၼ်ႉၼႃႇ။ တၢင်းၽႃၵၢၼ်ႉၸိူဝ်းသဵင်ႈဝႆႉၵႆၵႆဢႃႈ။ ၸဝ်ႈၶုၼ်ဝၢင်း ၸၢမ်ႇမိၼ်းၼႃႇ ၵဝ်ယင်းဢမ်ႇႁူႉ လွင်ႈပီမႂ်ႇတႆး ၵဝ်ၵေႃႈဢမ်ႇမေႃႁဵတ်းမႃးႁူႉၼေႃႈ။ လွင်ႈငိုၼ်းလွင်ႈတွင်းၵေႃႈ ၵဝ်မႆႈၸႂ် ၵဝ်ဢမ်ႇႁဵတ်းလႆႈ။ မၼ်းမႃးသူဝ်ႈ သူဝ်ႈမီးၶိုၼ်ႈၶၢႆးလၢႆၼႃႇ ဢၼ်ၼႆႉၵေႃႈ လီဢဝ် ၸဝ်ႈလမ်းမၼ်းၼႃႇ ၵႃႈမိူဝ်း ၵႃႈမိူဝ်း ပႆႇမႃး ၵဝ်ဝႃႈ ၵဝ်ဢမ်ႇမေႃႁဵတ်းမႃး ၵႃႈလႃႈၼႆ ႁဵတ်းႁိုဝ်ၵေႃႈဢမ်ႇၵႃႈ။ ၵမ်းၼႆႉ မၼ်းမႃးဝႃႈဢၼ် ၸၢႆးသၢၼ်ပိူၼ်ႈပေႉၵိၼ်ၸိူဝ်ႉၶိူဝ်းႁဝ်း မိူဝ်းတူၺ်းလႆႈဢႃႈ ၼႆဝႃႈ။ ပေႃးလၢႆတဵမ်ၼႆ ၵွပ်ႈပိူဝ်ႈသင်ၼႆ ႁဝ်းႁၵ်ႉၸိူဝ်ႉၶိူဝ်းႁဝ်းႁႅင်းဢႃႈ။ ပေႃးလၢႆဢမ်ႇလႆႈဢႃႈ။ ပေႃးမႃးဢူၼ်ႈဢူၼ်ႈဢွၼ်ႇလႆႈ ပေႃးဝႃႈလၢႆသမ်ႉဢမ်ႇလႆႈၵေႃႈမႆႈ ၵေႃႈဝႃႈ ႁဵတ်းၸိူင်ႉၼႆ ပိူၼ်ႈဢဝ်မႃးႁဵၼ်းဝူတ်ႈလႆႈလႄႈ မႅပ်ႇၵွင်ႈမႅပ်ႇမွင်းလႅၼ်ႈ 2 ပီယဝ်ႉလႄႈဝႃႈ ၸင်ႇၼႆ ၵႆႉၸႂ်ႈဢႃႈ မိူဝ်ႈၵႆႈလႄႈ ပိူၼ်ႈပဵၼ်ၸိၵ်းၵႃႇလူးလႄႈ ပေႃးမႃးဝႃႈၸိူင်ႉၼႆ ၵွပ်ႈပိူဝ်ႈသင်ၼႆ ၸႂ်ႁၵ်ႉၶိူဝ်းၼၼ်ႉၼႃႇ။ ၵမ်းၼႆႉ ၵႂႃႇတူင်ႉတၵ်ႉၵၼ်ၼႆ လီငၢမ်းယဝ်ႉၼႆ ၸင်ႇဝႃႈ ႁဝ်းၶႂ်ႈႁဵတ်းပီမႂ်ႇတႆးလႄႈဝႃႈ မီးၵူၼ်းဢွၼ်ႁူဝ်ၼႆ ၸႂ်ႁဝ်း ဢွၼ်ႁူဝ်ဢိတ်းၼိုင်ႈၼႆ ႁဝ်းၵေႃႈၵၢင်ႈပႆလႆႈလီ ႁိုဝ်ၵေႃႈႁဝ်းဢမ်ႇႁူႉၼေႃႈ။ ၵူႈသမ်ႇၵူႈပိူင် ငိုၼ်းၵေႃႈတွင်းႁင်းမၼ်း တင်းဢမ်ႇမေႃႁဵတ်းၵေႃႈႁင်းမၼ်း။ ၵူၺ်းၵႃႈ လင်ပိူၼ်ႈပေႉၵိၼ်ၼႆ သမ်ႉဢမ်ႇၶႂ်ႈၶၢမ်ႇလၢႆ ပဵၼ်လၢႆမဵဝ်းဝႆႉဢႃႈ။ ၸဝ်ႈၶုၼ်ဝႃႈ လီယဝ်ႉ ၵဝ်တေတၢၼ်ႈၶၢမ်ႇသွင်ၶေႃႈ ပေႃးသူပဵၼ်လႆႈၵေႃႈႁဵတ်း ပေႃးဢမ်ႇပဵၼ်လႆႈၵေႃႈယဝ်ႉ ၵေႃႈၼႆ တၢၼ်ႈၼႆလႄႈဝႃႈ ပေႃးႁဵတ်းပႆႇၵူဝ် ပေႃးၵူဝ်ပႆႇႁဵတ်း ဝႃႈလၢႆၵေႃႈ ဢမ်ႇၸႂ်ႈ။ ပေႃးႁဵတ်းၵေႃႈ ပေႃးၵူဝ်ၵေႃႈ ပၢႆႈပႅတ်ႈၵႂႃႇ တင်းဢမ်ႇၶႂ်ႈႁဵတ်းဢၼ်ၼႆႉ ပၢႆႈမိူဝ်းပႅတ်ႈၵႂႃႇ ၶဝ်ဢမ်ႇႁဵတ်းယဝ်ႉလႄႈ ၶဝ် မေႃၽုၵ်ႈမႃး ၶိုၼ်းႁွင်ႉမႃး မီးပၢၵ်ႇပၢႆ သမ်ႉၶိုၼ်းမႃးႁွင်ႉထႅင်ႈ ၼႆသူတေႁဵတ်းတႄႉၼႆ ဝႃႈ ၵဝ်ၵေႃႈဝႃႈ ၸိုင်ဝႃႈၵႂႃႇ ၵဝ်ဝႃႈ ႁဵတ်းဢိူဝ်ႈ ၼႆဝႃႈ ၽိူၵ်ႇၵႂႃႇၵေႃႈ မႄႈၸဵမ်ယိင်းၸဵမ်ၸၢႆးဢွၼ်ႇမႃး မႃးၸူးတုမ်ၵၼ်ၼႆ ၵေႃႈမႃးထတ်းသၢင်ႈၼႆ ၵေႃႉလႂ်မေႃသင် ၵေႃႉလႂ်မေႃသွင်ၼႆ ၸိူဝ်းမေႃႁွင်ႉၶၢမ်ႇၸိူဝ်းၵေႃႈမီး ၸိူင်ႉၵေႃႉၼႆ ယင်းၶႂ်ႈ ၵူႈတီႈၵူႈတၢင်းဢဝ်လႄႈ ဢၼ်လမ်သီပိူၼ်ႈၼႆႉ တင်းမၢၼ်ႈမေႃႇ တင်းၼမ်ႉၶမ်း မူႇၸေႊၵေႃႈမီးဢႃႈ ၼႃႇ ဢွၼ်ၵၼ်မႃးၵေႃႈမႆႈ ၸိူဝ်းလႂ်မေႃၵႃႉ ၸိူဝ်းလႂ်မေႃႁွင်ႉၶၢမ်ႇ ၸိူဝ်းလႂ်မေႃႁဵတ်းၼူၵ်ႉႁဵတ်းတူဝ်ၵေႃႈမႆႈ ဢွၼ်ႁဵတ်းဢဝ်လႄႈ ပဵင်းႁဝ်းမေႃႁဵတ်းၼၼ်ႉ ႁဵတ်းၵႂႃႇႁဵတ်းၵႂႃႇ ၸဝ်ႈၵေႃႈၶဝ်ႈၸႂ်မႃးၼႆ ပေႃးတေႁဵတ်းၼႆ ၵမ်းၼႆႉ ၽၢႆႇၵူၼ်းဢွၼ်ႇၵေႃႈ ၸဝ်ႈၵႂႃႇႁူၺ်းႁႂ်ႈလႆႈပဵၼ်ဢႃႈ ၵမ်းၼႆႉ သမ်ႉလႆႈႁူၺ်းၽၢႆႇၵူၼ်းလူင် ၶိုၼ်းမႃးႁူၺ်းသထေးၸေး လဝ်ႈပၢၼ်ႇၸေး သမ်ႉမႃးႁူၺ်းတႆးလႅင်ၸေး ႁႂ်ႈၶဝ်မႃးႁဵတ်းၵေႃႇမတီႇ သတ်းၵေႃႇမတီႇၸေးၼႆ ဢူဝ်ႈ တႆးလႅင်ဢႃႈ ၶႅင်တႄႉတႄႉ ႁွင်ႉႁႂ်ႈၽူမ်မႃးၶိုၼ်ႈပၢင်ၵုမ်ႇႁႂ်ႈလၢၼ်ႉတႄႉတႄႉ ၵမ်းၼႆႉ တႆးလူင်ၸေးၵေႃႈ ဢွၼ်မႃး ႁဝ်းဝႃႈ လဝ်ႈပၢၼ်ႇၸေး ၵမ်းၼႆႉ ႁွင်ႉတႆးလႅင်ၸေးၵေႃႈမႃး ၵမ်းၼႆႉ မႃးၸဵပ်းငိုၼ်းလူႇၶဝ် လႆႈငိုၼ်း 600,000 ၼႃႇ ႁႃႉ ၵဝ်သႂ်ႇမႂ်းသႂ်ႇ ငိုၼ်း 600,000 မိူဝ်ႈၼႆႉ ဢမ်ႇဢေႇဢႃႈ တမ်းၶမ်းၼႆႉၵေႃႈ ၸဵမ်ယီႈၸႅပ်ႈပႆ 40,000 ၵူၺ်းဢႃႈ ဢဝ် 40,000 ၵူၺ်းဢႃႈ ႁႃႉ ဢဝ် 40,000 ဢႃႈ ၶမ်းယီႈတႅင်ႇၼႆႉ ၸဵမ် 40,000 ၸမ်ၸႂ်ႈ 40,000 ဢႃႈတေႃႈ ၶမ်းယီႈၸႅပ်ႈ ၸဵမ်မီး 40,000 ယီႈတႅင်ႇ ၸဵမ်မီး 80,000 ၼႃႇ ဢဝ် 80,000 ၵေႃႈဝႃႈ 80,000 ယီႈတႅင်ႇ ၸဵမ်မီး 80,000 မိူဝ်ႈၶဝ် ၶမ်းၼႆႉၼႃႇ ၸဝ်ႈၸၼ်တွင်းၼႆႉၼႃႇ လႆႈငိုၼ်း 600,000 ၼႃႇ ငိုၼ်း 600,000 ၼႆႉ ဢမ်ႇဢေႇဢႃႈၼေႃႈ။ ၵမ်းၼႆႉၼႆႉ လႆႈဢဝ်ၼႆႉ ၽၢႆႇၵူၼ်းလူင်ၵေႃႈ သီၶႃႈၼႆႉ ဢၼ်တႃႇတေပွင်ၵၢၼ်ဢွၼ်ႁူဝ်လုၵ်ႈဢွၼ်ႇၼႆႉ ၵမ်းၼႆႉ ၵ ၵၢင်ဝၼ်းၼႆႉ ဢွၼ်ၵၼ်ႁွင်ႉၶၢမ်ႈ။ ၶဝ်သမ်ႉလူင်းၵႂႃႇသိုဝ်ႉလႆႈ ပေႃးဝႃႈၽွမ်ႉၵၼ်ၼႃႇ ၵႂႃႇသိုဝ်ႉလႆႈ တရမ်ႇ သတိၸူဝ်း ထီးသႅင်ၼႆႉမႃး ထီးသႅင်လႆႈႁွင်ႉ ၶိုၼ်ႈၵႂႃႇႁွင်ႉထၢၼ်ႈၵၼ်ၼႃႇ။ ဢၼ်ၼႆႉႁဵတ်းမႃးတၢၼ်ႇၼၼ်ႉၼႃႇ။ ၵမ်းၼႆႉၼႆႉ ၵၢင်ၶမ်ႈမႃးသမ်ႉၵႃႉ ပေႃးဝႃႈၵူၼ်းၼႆႉၵႃႉၼႆ ႁႆႈၵွင်ႈႁႆႈမွင်းၼႆ လႆႈႁွင်ႉမႃးၵူၼ်းပႅတ်ႇၵေႃႉ ပႂ်ႉသီႇလႃႉမိူင်းဢႃႈ။ သူတူၺ်း ပေႃးဝႃႈ လုၵ်ႈဢွၼ်ႇႁဝ်းၸႂ်ႉၵႃႉ မႃးႁဵၼ်းလုၵ်ႈႁဝ်းလႄႈမႃး ပေႃးသူႁၼ်တၢင်းမႃးႁဵၼ်းမႃး သူၵႂႃႇတူၺ်း ပဵၼ်ၵူၼ်းၵေႃႉလႂ် ႁိူၼ်းလႂ် သုမ်ႉလႂ် ပေႃးသူႁၼ်ၼႆ သူပႆႇႁႅင်း သူမႃးႁွင်ႉၵေႃႈ လီမီးၽီၼႆၵေႃႈ ႁႆႈလႃႈမိူဝ်ႈၼႃႇ။ ၵမ်းၼႆႉၼႆႉ ၸဝ်ႈၶိုၼ်းၵႂႃႇၸွပ်ႇ ပေႃးၵၢင်ဝၼ်းၵႂႃႇၸွပ်ႇ ယိင်းသႅင်လမ်မႆႉ သႅင်ၵူၼ်းလမ်ၸေး ပၢင်ၽၢႆႇၸေး ၵႂႃႇၸွပ်ႇ ပရိၵ်ႈၶူင်ႇၸေး ၸဝ်ႈၵေႃႈၵႂႃႇဝႃႈ ဢဝ်ၶၢမ်ႈမၢၼ်ႈဝႃႈ မၼ်းပဵၼ်ႁဝ်းတၢၼ်ႈၶၢမ်ႈမၢၼ်ႈဢႃႈၼေႃႈ။ ဢေႇ တီႈၼႆႈ ၼႆႉတီႈၵူဝႃႈ ႁဝ်းငဝ်ႈ ဢူးသီးဢူးသွင်လုၵ်ႉမႄႈ ငႃးထႅတ်ႉတတ်ႉ တီႈတႄႉ သီႇတႄႉ ၵွင်ႇၵႄႇၼႆႉလႄႈ ပွၵ်ႈဝႃႈ ဝႃႈတႄႉၼႆဢႃႈ။ ပီမႂ်ႇတႆးၵေႃႈ တေဢွၼ်ႁူဝ် ပေႃးၽႂ်ႁၢႆႉသေၵေႃႈ မႃးဝူတ်ႈဢႃႈ ၵေႃႈဝႃႈ မိူဝ်ႈမၼ်းလူဝ်ႇဝႃႈမႅၼ်ႈၼႄႇ။ ၵမ်းၼႆႉ ၵႂႃႇၸွပ်ႇ ၵႂႃႇၸွပ်ႇမႃး သမ်ႉပဵၼ်ၽႂ်ၼႆ ပဵၼ်ၵတူးၵလမ်း ဢူးတိၼ်ႇမွင်ႇၵူင်း သမ်ႉပဵၼ်ၸေႃႇသူၺ်ႇၵူင်းၼႆႉ ႁူႉၵႂႃႇ တင်းၸဝ်ႈသမ်ႉမုတ်ႉၵၼ်ႁႅင်းဢႃႈ ပဵၼ်သွင်ၶႃဝူတ်ႈၼႄႇ။ လႄႈ ႁဵတ်းၸိူင်ႉၼၼ်ၼႆႉ ၵမ်းၼႆႉၼႆႉ ပီမႃးႁဵတ်းၼႆႉ ၵမ်းၼႆႉ သမ်ႉတင်းၶရိတ်ႉသမတ်ႉၼႆႉ ႁဝ်းတေၺႃးၵၼ်ဝႆႉဢႃႈ ၺႃး ပီမၢင်ပီမၢင်ပီ တင်းၶရိတ်ႉသမတ်ႉၵၼ် လမ်ႇလွႆးၵၼ် ၶရိတ်ႉသမတ်ႉတၢင်းဢွၼ်တၢင်းႁဝ်းဢိတ်းၼႃႇ။ ၵမ်းၼႆႉ တင်းၶရိတ်ႉသမတ်ႉၶဝ် ၶဝ်ၵေႃႈသမ်ႉတေႁဵတ်းၼႆ ပီမႂ်ႇၶဝ်ၵေႃႈ ႁဝ်းလႆႈမႃးတူၺ်းၵၼ် မႃးႁဵတ်းၶူင်ႇဢႃႈ မႃးႁဵတ်းၶူင်ႇဢဝ် ၵမ်းၼႆႉ မိူဝ်ႈၶရိတ်ႉသမတ်ႉၶဝ်တႄႉ ၵူၼ်းဢမ်ႇလမ် ပွႆးၶၢင်ၶဝ်။ ၵမ်းၼႆႉ ထိုင်ၶဝ်ယဝ်ႉ ႁဝ်းၶမ်ႈသိုပ်ႇပီမႂ်ႇ ႁဝ်းမိူၼ်မိူဝ်ႈၵၢင်ၶမ်ႈမႃးၼႆႉ ႁဝ်းသိုပ်ႇ ႁဝ်းသမ်ႉလႆႈမႃးမီးၶၢၵ်ႈၶူင်ႇထႅင်ႈ မႃးၶၢၵ်ႈၶူင်ႇထႅင်ႈဢဝ်ၼႆႉ ၶၢၵ်ႈပၢင်ပွႆးထႅင်ႈ ဢၼ်ပဵၼ်သႅင်ႇတၢင်းၶၢႆဝႃႈ ဢၼ်ပဵၼ်ၵူၼ်းၶၢႆသင်သိင်ႇၼႆႉ ၶၢႆၵႂႃႇ ၵမ်းၼႆႉ ပိူၼ်ႈၵဝ်းဢႃႈ ပေႃးႁဵတ်းပွႆးတႆးဢႃႈ ပိူၼ်ႈမႃးမွတ်ႇၸၢၵ်ႈၸေးသင်ၸေးလႄႈ ၸဝ်ႈလႆႈဢဝ်ယုင်ႉၾႆးႁႂ်ႈၵႂႃႇ ဢဝ်ၾႆးလႃႉၸႃႇၼႆႉၵႂႃႇ လိူၵ်ႈလိူၵ်ႈၵႂႃႇၺႃး တႆးလႅင်ၵေႃႈ မၼ်းပွင်ႉတႆးဢႃႈ။ ႁဝ်းဝႃႈ ဢေႇ ႁဝ်းၸႂ်ႉၶၢႆႉၶူင်ႇၵႂႃႇ ၵမ်းၼႆႉ လုၵ်ႈသၢဝ်မႃးၶၢႆပူႇ ဢဝ်တိၼ်လၵ်းမၼ်းၼႆႉ ဢဝ်တွၵ်ႇမၼ်းလုတ်ႉၵႂႃႇ ပွင်ႉဢႃႈ။ မၼ်းလိူၵ်ႈလိူၵ်ႈပဵၼ်ဢႃႈ ၸဝ်ႈၵေႃႈလူဝ်ႇၵႂႃႇတီႈသတေႉၶူင်ႇ မၼ်းႁဵတ်းဝႃႈ တူႉသႅၼ်းတေတႃႇယဝ်ႉ မႃးတူႉတႄႉတႃႇလႄႈဝႃႈ ၸဝ်ႈၵေႃႈသမ်ႉထိုင်ဢွင်ႇမၼ်းၵႂႃႇ ၵေႃႈဝႃႈ သိင်ႇတႆးလႅင်မၼ်းႁဵတ်းၼႆ ၵေႃႈဝႃႈ မၼ်းမႃးပွင်ႉၵႂႃႇလႄႈ ၵေႃႈမႂ်းႁဵတ်း တၢၼ်ႈၶမ်းလႆႈလႅင်ၼႃႇ ၶိုၼ်းတၢၼ်ႈၶမ်းမၼ်းတွၼ်း မႂ်းႁဵတ်း တူၺ်းလႆႈၼႆဝႃႈ ပွႆးပိူၼ်ႈၼႆႉ ပိူၼ်ႈႁဵတ်းသင်ဝႃႈ ၶူင်ႇလုၵ်ႈသၢဝ်ၵေႃႈ ဢမ်ႇပဵၼ်သင် တူၺ်းလူး ပွႆးတႆးဝႃႈ မႃးၶၢႆႉၶူင်ႇ ၸင်ႇလႆႈၶူင်ႇလုၵ်ႈသၢဝ်ၵေႃႈ ပေႃးလႅဝ်လႄႈဝႃႈ တွၵ်ႇၶၢတ်ႇၵႂႃႇၼႆႉ ၸဝ်ႈဝႃႈ မႂ်းပဵၼ်သင် ၵေႃႈပဵၼ်တႆးလႅင်ဢႃႈ ၼႆဝႃႈ။ မႂ်းပဵၼ်တႆး ပဵၼ်ပွႆးသင် မႂ်းႁူႉဢႃႈ ပွႆးတႆး လႄႈဝႃႈ တေပဵၼ်ပွႆးတႆး။ ၵူၺ်းၵႃႈ ပွႆးဢၼ်ဝႃႈၼႆႉ မိူဝ်ႈၼႆႉ ႁဝ်းတေႁဵတ်းပွႆးၼႆႉ မႃးႁဵတ်းၵမ်းလဵဝ်လႆႈဢႃႈ။ ဢမ်ႇလႆႈ။ ၵေႃႈဝႃႈ ၵဝ်လႆႈယၢပ်ႇမႃး ၶႂ်ႈမီးၶိုၼ်းလိူၼ်ၼႃႇ တႃႇတေႁဵတ်းပွႆးၼႆႉ ၵေႃႈၶူင်ႇမႂ်းဢိတ်းၵူၺ်း ၵေႃႈဝႃႈ တွၵ်ႇၶၢတ်ႇၵႂႃႇ မႂ်းသမ်ႉပေႃးႁဵတ်းမႃးပွင်ႉၼႆႉ မႂ်းသမ်ႉပဵၼ်သင်ဢေႃႈ ဝႃႈၼႆ ဝႃႈၼႆ။ ၵဝ်ဝႃႈမိူဝ်ႈ ၵဝ်ဝႃႈၵဝ်ယၢပ်ႇမႃး ၶဝ်တင်းၶႆႈၼႃႇ ၵဝ်ဝႃႈ မႂ်း ၵဝ်တေဝၢင်းမႂ်းၶူင်ႇ မႂ်းၶၢႆႉၶူင်ႇလုၵ်ႈသၢဝ်မႂ်းၵႂႃႇ မႂ်းပဵၼ်မႃးၶၢႆၼႂ်းပွႆး မႂ်းတေဝႃႈႁိုဝ် ၵဝ်ဝႃႈ တွင်းပၢၼ်ႇပႅတ်ႈၵႂႃႇ မႂ်းၶႂ်ႈႁူႉလွင်ႈၵဝ်ဢႃႈ ၵဝ်ဝႃႈ ဝႃႈႁႂ်ႈလႄႈ ပေႃးမႄႈၸိမ်းမၼ်းၼႆဢႃႈ ၵဝ်ဝႃႈ ၵဝ်ဢမ်ႇပၼ်မႂ်းၶၢႆ ၵဝ်ဝႃႈ ၵဝ်ဝႃႈ မႂ်းလူဝ်ႇသင် ၵဝ်ဝႃႈ တွင်းပၢၼ်ႇပႅတ်ႈလႄႈ ၶိုၼ်းမႃးမႄးၶူင်ႇမၼ်းၼႃႇ ႁဝ်းႁဵတ်းသင် ႁဝ်းဝႃႈ ႁဝ်းလႆႈသႄႉသဵင်ႈမႃးလၢႆ ၵေႃႈယဝ်ႉၵႂႃႇ လႆႈၸေႇလၢႆထႅင်ႈပီမႃးၼႆႉ ပၼ်ႁႃမၼ်းသမ်ႉမီးထႅင်ႈ 91 90 ၸဝ်ႈလႆႈတႄႇ 93 ဢႃႈ ၼႃႈ။ မိူဝ်ႈ 93 ၼႆႉၼႆႉ ပၼ်ႁႃမၼ်းမီးသင်ၼႆ ဢၼ်ပဵၼ်တႆးလႅင်ႁဝ်းတႄႉ ၸဝ်ႈသမ်ႉပေႃးဝႃႈ ၵၢင်ၶမ်ႈၵၢင်ၶမ်ႈ ဢေႇ ႁဝ်းၶဝ်ၵိၼ်ၸိူဝ်းၼႆႉ ၵူႈသႅင်ႇသႅင်ႇၼႆႉ ႁဝ်းလႆႈၵိၼ် ၵူႈသႅင်ႇသႅင်ႇၼႆႉ ႁဝ်းလႆႈပၼ်ႁႅင်း ၵူႈသႅင်ႇသႅင်ႇၼႆႉ ဢၼ်ၸဝ်ႈၶႆႈသွၼ်ၼႆႉ ဢၼ်တႆးလႅင် ဢၼ်ၶဝ်ၸင်းတႆးလူင်ဢၼ်ၼႆႉ မႃးၽိဝ်ႇၶဝ်လႄႈ ၶဝ်ဢွၼ်ၵၼ်ၶၢႆသႅင်ႇ ၵႂႃႇပၼ်ႁႅင်းၶဝ်။ ၵူၺ်းၵႃႈ ပီဢၼ် 93 ၼႆႉၼႆႉ ၶၢင်ထိူၼ်ႇတင်းၶိုၼ်းသိုၵ်းမၢၼ်ႈ ဢဝ်ငြိမ်းချမ်းရေးၵၼ် ၶဝ်မႃးလၢတ်ႈၸဝ်ႈဢႃႈ ၸၢႆးသႃႇၼႆႉဝႃႈ ဢၼ်ပဵၼ်သရၢင်ႇၵပႃႇ ပေႃးဝႃႈၶၢင်ၶဝ်ႁွင်ႉသရၢင်ႇၵပႃႇ တင်းပုၺ်ႇသၢၼ်းထုၼ်း ပုၺ်ႇသၢၼ်းထုၼ်းၼႆႉ ယွမ်းပဵၼ်တႆးၸဝ်ႈၵေႃႈဢမ်ႇႁူႉ ၶဝ်ၶႂ်ႈမႃးလႄႇလႄႈ ပွႆးတႆးႁႄ တေမႃးၵုမ်ႇမႂ်းႁႄ ဢၢႆႈၶၢၼ်ႇပၼ်ၶဝ်လႄႈဝႃႈ ၶဝ်မႃးလၢတ်ႈ ၸဝ်ႈလႆႈၼႆ ၸဝ်ႈၵေႃႈလိူၵ်ႈသႅင်ႇတႆးလႅင် ဢၼ်ၶဝ်ၸင်းတႆးၼႃႇ ၵႂႃႇလိူၵ်ႈထၢၼ်ႈ ပၼ်ၶဝ်ၵိၼ် တႃႇ 2 ဝၼ်း 3 ဝၼ်း ပၼ်ၶဝ်ၵိၼ်။ ပေႃးၶဝ်ၵိၼ်ယဝ်ႉၼႆ ၶဝ်ၶိုၼ်ႈၶူင်ၵႂႃႇႁွင်ႉၶမ်း။ ပရၢၼ်ႇတွင်ႇၼႆႉ ပဵၼ်ၶၢင်မိူင်းၵူဝ်း၊ သၢၼ်းထုၼ်းၼႆႉ ပဵၼ်ၵူၼ်းတၢင်းတႂ်ႈ။ မႃးႁွင်ႉၶမ်းၼႆ ဢွၵ်ႇသဵင်တႆးမႃး၊ ၸဝ်ႈၼၢင်းတွင်းၼႆႉ ၵူင်ႉႁႆႈတိင်ႇ ၵူင်ႉႁွင်ႉၶမ်းမႃး ဢူဝ်ႇၶၢင် လူၼ်ႉႁၢင်ႈလီ ပီႈၸၢႆးႁၵ်ႉဝႃႈ ၸဝ်ႈၼၢင်းတွင်းမႃး။ ဢွၼ်ၵႃႈ ဢွၼ်ႁွင်ႉလိူဝ်ၶူင်ၶဝ် လႆႈႁဵတ်းၸိူင်ႉ ဝၢႆးမႃးၶိုၼ်း ၵႂႃႇသွတ်ႇ တႆးလႅင်ၸိူဝ်းၶဝ် ၶိုၼ်းလူင်းၶူဝ်း မႃးလၢင်ႉဝၢၼ်ႇၸိူဝ်းၵေႃႈ ႁဵတ်းၵေႃႈ ၶိုၼ်းမႃးမွၵ်ႇဢႃႈ။ ႁဝ်းသွတ်ႇႁႂ်ႈၶဝ်ဢူၼ်ႈၼႄႇ။ ၸိူဝ်းၼႆႉ လႆႈၸေႇလႃႇၼႆႉ ထႅင်ႈပီမႃး ၵမ်းၼႆႉ လိူၼ် 12 မႄႈ တေၵႂႃႇတူၵ်းသူးဢႆႈ ထေႃးရၼီး ဢမ်ႇပၼ်တူၵ်း။ ႁဝ်းၸိူဝ်းလႆႈဢဝ် ႁဝ်းပေႃးၵႂႃႇတူၵ်းသူး လႆႈဢဝ်ၵႃးၵႂႃႇသွင်လမ်း ၵႃးႁႆးလႅၼ်းၼႆႉ။ ႁဝ်းၸိူဝ်းလႆႈၶိုၼ်းဝၢၵ်ႈမႃး ပေႃးဝႃႈဝၢၵ်ႈမႃး မႃးတီႈႁိူၼ်းၸဝ်ႈ မၼ်းပဵၼ်ၵူၼ်းလူင်ၶဝ်ၼႃႇ ႁဵတ်းၵူၼ်းလူင်ၶဝ်မႃး တႃႇဢီးၼႃႇဢီးၼႆႉ တူဝ်ပေႃးဢွၵ်ႇမႃး ၸဝ်ႈလႆႈယူႇဝႆႉထၢၼ်ႈ။ ပေႃးဝႃႈၶဝ်ဝၢၵ်ႈမႃးၵေႃႈ ႁဵတ်းသင်သူသမ်ႉမႃး ႁဵတ်းသင် ၼႆႉ ထေႃးရၼီး ဢမ်ႇပၼ်ၶဝ်ၵႂႃႇတူၵ်းၵေႃႈလႆႈ မၼ်းယူႇဢိင်လႂ် မၼ်းယူႇဢိင် သင်ဢၢႆႈလူတ်ႇဢၢႆႈၼႆဝႃႈ တီႈၸဝ်ႈသဵင်ႈၵုမ်ႇပၼီႇၶဝ်ၼႆႉ ၸဝ်ႈၶုၼ်သီသင်ႇၵေႇ ၵႂႃႇၵုမ်ႇမၼ်း ၵႂႃႇၶႆႈလႄႇလွင်ႈတၢင်းမၼ်းၼႆႉ ၼႆၵေႃႈ မႄႈတွင်းဝႃႈ မၼ်းၵေႃႈပၼ်တူၵ်းဢႃႈ တူဝ်ၶိုၼ်းသႂ်ႇမႃး 30,000 ၼႆ ႁဝ်းလူဝ်ႇမေႃတၢၼ်ႈတူဝ်ပိူၼ်ႈၼႄႇ။ ၵမ်းၼႆႉ မိူဝ်ႈၽုၵ်ႈမႃး သမ်ႉတေႁဵတ်းပွႆး ၵမ်းၼႆႉ သမ်ႉမီးထႅင်ႈ တၵ်ႉၶွႆးမူး သၶၢၼ်းၼႆႉ မၼ်းမီးသၶၢၼ်း သၶၢၼ်းမူး သမ်ႉပၼ်ႁဵတ်း ၸဝ်ႈလႆႈၶီႈၶိင်ႇမႃးတႄႉၼႆႉ ၸႂ်ႉၵႂႃႇပၼ်ၽိတ်ႉၸႃႇ ဢၼ်ၸႂ်ႉၵႂႃႇပၼ်ၽိတ်ႉၸႃႇ သမ်ႉပဵၼ်ၽႂ်ၼႆ ပဵၼ်ပီႈမၢဝ်ႇၸဝ်ႈသြႃႇၼႆႉ ပီႈမၢဝ်ႇၶႅၼ်ႇတွင်ႉဢၼ်ၼႆႉ ထုၼ်းမိၼ်းၼႆႉ ၸႂ်ႉၶဝ်ၵႂႃႇၽိတ်ႉလိၵ်ႈ ပၼ်ၽိတ်ႉမွၵ်ႇၼႆႉ ဢၼ်ၼႆႉ ၵမ်းၼႆႉ တၵ်ႉၶွႆးမူး ပၼ်ႁဵတ်း ပွႆးၵေႃႈ ပေႃးလူဝ်ႇတႄႇဢႃႈ ပဵၼ်ပၢင်ပွႆးၶိုၼ်းဢိူဝ်ႈ ၼႆၵေႃႈ ၸဝ်ႈလႆႈသီသင်ႇၵေႇၶိုၼ်းၵႂႃႇ သမ်ႉလိူဝ်လိူဝ်ၵႂႃႇႁၼ်မၼ်းဢီႈသင်ၼႆ မၼ်းတူၺ်းလိၵ်ႈတႆးဝတ်ႉထုလႃႇၼႆႉ ၸဝ်ႈၵေႃႈတူၺ်းဢႃႈ ၼႆႉမၼ်းဝႃႇသၼႃႇသႅၼ်းဢၼ်ၼႆႉၼႆႉ ၸဝ်ႈဝႃႈ ဢူၺ်း ဝႃႇတၼႃႇပႃႇလႃႇ ဝႃႇတၼႃႇပႃႇလႄႈ ၸူးလႄႈ ဝႃႇတၼႃႇပႃႇလႄႈၼႆႉ ၵႂႃႇၵုမ်ႇၵုမ်ႇၵၼ်ဢိင်ငၢမ်းယဝ်ႉ မၼ်းၵေႃႈပၼ်ႁဵတ်းမႃး မၼ်းၶိုၼ်းလႆႈဢဝ်သိုၵ်းမၼ်းမႃးပႂ်ႉတူဝ်ပေႃးယဝ်ႉ ပွႆးႁဝ်းဢႃႈ ပၼ်ယီႈၶမ်းသၢမ်ၵေႃႉသၢမ်ၵေႃႉ လႆႈႁဵတ်းၸီႉယၢပ်ႇမႃးသူႉမႃးၵူႈမဵဝ်းမဵဝ်းဢႃႈ ၼႃႇ ပွႆးႁဝ်း ပီမႂ်ႇတႆးတႃႇတေပဵၼ်ၼႆၼႆႉ ၵမ်းၼႆႉၼႆႉ ပေႃးဝၼ်းမိူၼ်ၼင်ႇဝႃႈ မႂ်ႇၼႆႉ ႁဝ်းပၢင်းသင်ႇၶႃႇ မႃးတီႈၸရွပ်ႈလူင်ႁဝ်း ဢွၼ်ၵၼ်မႃးလူႇမႃးတၢၼ်းၼႆႉ ၵၢပ်ႈသွမ်းၸိူဝ်းဢၼ်မႃးပွႆးတင်းသဵင်ႈ ၵူၼ်းႁူဝ်ပၢၵ်ႇႁူဝ်ႁဵင် လဵင်ႉၶဝ်ႈမၼ်းမႅၼ်ႈၼႃႇ ႁႂ်ႈပိူၼ်ႈပေႃးလႆႈႁူႉၵႂႃႇ။ ၵမ်းၼႆႉ သမ်ႉၶိုၼ်းႁွင်ႉမႃးတႆး ၽိင်ႈထုင်းတႆးၼႆႉ ႁႃႈမဵဝ်း ၽိင်ႈထုင်းတႆးဢေႇ တႆးလႅင်ဢေႇ တႆးသၢႆ တႆးၶမ်းထီႇဢေႇ တႆး ၼႆႉ ႁႃႈမဵဝ်း တႆးလူင် တႆးမၢဝ်း တႆးလႅင် တႆးသၢႆ တႆးၶမ်းထီႇၼႆႉ ၶိုၼ်းဢွၵ်ႇမႃးႁႃႈမဵဝ်း။ ၸႂ်ႉၶိုၼ်းႁႃလိၵ်ႈမႃးၸေး လိၵ်ႈၵႆႉၵႂႃႇလႆႈမႃး လိၵ်ႈလူင်ဢႆႈၼႆႉ လႆႈမႃးတီႈၼမ်ႉတွႆႇ တင်းသြႃႇယီႈၶဝ်ၸေးၼႆႉ ႁဝ်းဢွၼ်ၵၼ်ႁဵတ်းဢႃႈ။ သြႃႇယီႈတေမႃးၽတ်းလႆႈၵႃႈ ၸဝ်ႈဢမ်ႇၽတ်းလႆႈၵႃႈ မၼ်းႁွႆႈလမ်ဢႃႈ လိၵ်ႈသုၵ်ႉတၢင်းၵေႃႈ ၸေးႁဝ်းလႆႈႁဵတ်းမႃး လႆႈယၢပ်ႇမႃးတၢၼ်ႇၼႆႉၼႃႇ။ ၵူၼ်းဢႃႈ ႁွင်ႉၶၢမ်ႇၸေး ပႃး ၸၢႆးပၢၼ်းသႅင်ႁဝ်းၶဝ်ၸေး ၶမ်းၶူင်းၶဝ် သင်ၶိုၼ်း ပဝ်ႇၶမ်းၶဝ်ၸေး လဝ်ႈပိူင်းၶဝ်ၸေး ၵမ်းလိုၼ်းသုတ်းမႃး သႅင်ၸွမ်ၾႃႉၶဝ် ၼၢင်းယိင်းသဵင်ႈၶဝ်ၸေး လမ်ဢႃႈ တူဝ်ထီးသႅင်တင်းၶိုၼ်ႈမႃးႁွင်ႉဢႃႈ ၸဝ်ႈၵေႃႈမိုတ်ႈလမ်တႄႉတႄႉ ၵူၼ်းႁွင်ႉၶၢမ်ႇၸေးၵေႃႈ ၸဝ်ႈလႆႈယၢပ်ႇမႃးတၢၼ်ႇၼႆႉပေႃႈ ဢၼ်ၽွၼ်းလီမၼ်းၼႆႉၼႆႉ ဢၼ်ႁဝ်းယၢပ်ႇၸိူဝ်းၼၼ်ႉတႄႉၵေႃႈ ႁဝ်းၵေႃႈဝႆႉၸေႇတၼႃႇ ႁႂ်ႈယၢပ်ႇႁၵ်ႉၸိူဝ်ႉၶိူဝ်းႁဝ်းႁဵတ်း။ ၵူၺ်းၵႃႈ ၽွၼ်းလီမၼ်းၼႆႉ ဢၼ်ႁဝ်းလႆႈမႃးၵၢပ်ႈသွမ်းၼႆႉ ၵၢပ်ႈသွမ်းသင်ႇၶႃႇၼႆႉ ဢွၼ်ၵၼ်မႃးလူႇမႃးတၢၼ်းၼႆႉ ၵူၼ်းပေႃးတဵမ်ၸရွပ်ႈၵႂႃႇၼႆႉ မုၼ်ၸဝ်ႈၵေႃႈၸူမ်းၼႆႉ ၵေႃႈတႆးလႅင်ၶဝ်ၵေႃႈၸူမ်း တေထၢၼ်ႈမႃးၼႆႉ ၶဝ်ၵေႃႈႁၵ်ႉတႆးလူင်ႁဝ်းမႃး လႆႈႁဵတ်းပၼ်ႁဵတ်းၸေး ၽွၼ်းလီဢၼ်ႁဝ်းလႆႈၵၢပ်ႈသွမ်းၼႆႉ ၸဝ်ႈဢွၼ်ၵၢပ်ႈၵူႈပီၵူႈပီ မိူဝ်ႈၼႆႉၵေႃႈ ႁဝ်းလႆႈမႃးၵၢပ်ႈသွမ်းႁဝ်းၼႆႉ ၸွင်ႇလွင်ႈႁဝ်းၵၢပ်ႈသွမ်းၼႆႉၼႆႉ လွင်ႈႁဝ်းႁဵတ်းပီမႂ်ႇတႄႉ ဢၼ်ႁဝ်းလႆႈမႃးဝႆႈၽြႃးတြႃးသင်ႇၶႃႇ လႆႈမႃးၶၢမ်ႇသိၼ်ၼႆႉ လႆႈမႃးၵၢပ်ႈသွမ်းၼႆႉ ၼႆႉပဵၼ်ၽွၼ်းလီႁဝ်းယဝ်ႉၼႆႉ ၽႃႇသႃႇလႄႈသႃႇသၼႃႇ ၸွင်ႇဝႃႈ ပရႁိတလႄႈ ဢတ်ႉတႁိတၼႆႉ ဢၼ်ၼႆႉၵေႃႈ ဝၢႆးသေပီမႂ်ႇတႆးႁဝ်းၸဝ်ႈၵေႃႈ လႆႈသႅမ်သႃႇၵႂႃႇ လႆႈငိုၼ်းၼမ်ဢႃႈ။ ၼႆႉႁဝ်းၸွႆႈထႅမ်ပိူၼ်ႈၼႆႉၵေႃႈ လႆႈၼမ်ဢႃႈၼႃႈ။ မၼ်းပၼ်ၼႃႇ မၼ်းပၼ်လွင်ႈၽွၼ်းလီႁဝ်းၼၼ်ႉၼႆႉ လွင်ႈႁဝ်းၵၢပ်ႈသွမ်းၼႆႉ မိူၼ်ၼင်ႇဝႃႈ မီးႁႃႈပိူင်ဢႃႈၼေႃႈ။ ဢႃႇယု ဝၼ်ႇၼ သုၶ ပလိၽႃႇၼ ၼႆႉ ၵမ်းၼႆႉ လွင်ႈၵၢပ်ႈသွမ်းၼႆႉၼႆႉ တေမႃးၶႆႈလီ ဢၼ်ႁဝ်းၼႆႉ ႁဝ်းလႆႈၵၢပ်ႈသွမ်းလီလီငၢမ်းငၢမ်းၼႆႉ ၵုသူဝ်ႇမၼ်းၶႅၼ်းၼေႃႈဝႃႈသင်။ ပၢၼ်မိူဝ်ႈၼၼ်ႉၼႆႉ ပၢၼ်ၽြႃးပဵၼ်ၸဝ်ႈႁဝ်း မီးလၢင်းတုၵ်ႉၵတႃႇၵူင်း မၼ်းၵေႃႈႁႃယွၼ်းၵိၼ်ပိူၼ်ႈၼႃႇ ၼႃႇ မၼ်းၵေႃႈႁႃယွၼ်းၵိၼ်ပိူၼ်ႈဢဝ်ၼႆႉ မီးဝၼ်း ၸဝ်ႈမႁႃႇၵတ်ႉသပၼႆႉ ၶဝ်ႈသမႃႇပတ်ႉ 7 ဝၼ်းႁေၼႆႉ ဢွၵ်ႇသမႃႇပတ်ႉမႃး တူၺ်းၵႂႃႇၼိူဝ်လေႃးၵ ၵဝ်တေၸွႆႈထႅမ်ၽႂ်ၼႆ မႃးႁၼ်ၼၢင်းတုၵ်ႉၵတႃႇလၢႆ ယွၼ်းၵိၼ်ၶဝ်ႈပိူၼ်ႈ။ ဢေႃႈဝႃႈ ၵဝ်တေၵႂႃႇၸွႆႈပၼ်လၢင်းဢၢႆႈၶႃႈၼႃႇၼႆ။ ၸင်ႇဝႃႈ ဢၼ်ၼႆႉၼႆႉ မၼ်း ႁဝ်းတေၶဝ်ႈၸႂ် မိူဝ်ႈမၼ်းၸဝ်ႈၶဝ်ႈသမႃႇပတ်ႉဝႆႉၼႆ ၶုၼ်သၵျႃးၶဝ်ၸႂ်မႃးပႂ်ႉ လၢင်းၽီၶဝ်ၸႂ်မႃးပႂ်ႉ တႃႇတေလွင်းသွမ်း တႃႇတေလွင်းသွမ်း မႃးၽၢၼ်ႇႁဵတ်ႇၵူၼ်းထဝ်ႈႁေ မႃးႁဵတ်ႇသုမ်ႉႁဵတ်ႇသွင်းႁေ တႃႇတေလွင်းသွမ်းဢႃႈ။ ၽီၶဝ်ႁူႉဢႃႈ ပေႃးၶဝ်ႈသမႃႇပတ်ႉၼႆ ၵူၼ်းၼႆႉဢမ်ႇႁူႉ ၽီၶဝ်ႁူႉ ဢွၼ်ၵၼ်လူင်းမႃး မႃးလွင်းသွမ်း။ ၵေႃႈ ၸဝ်ႈမႁႃႇၵတ်ႉသပ မၼ်းႁူႉဢႃႈ ပေႃးပဵၼ်သွမ်းၽီ သုမ်းဢမ်ႇႁပ်ႉ ဢမ်ႇႁပ်ႉၶႃႈ။ သမႃႇပတ်ႉၼႆႉ ၵုသူဝ်ႇမၼ်းယႂ်ႇဢႃႈ။ ပေႃးဝႃႈၵေႃႉလႂ်လႆႈလူႇ လႆႈၵၢပ်ႈသွမ်းၸဝ်ႈဢၼ်ဢွၵ်ႇသမႃႇပတ်ႉၼႆႉ မၼ်းပၼ်ဢၵျူဝ်းၵမ်းသိုဝ်ႈ။ ၵုသူဝ်ႇမီးသီႇမဵဝ်း မၼ်းပဵၼ်ၸိူင်ႉၼႆ။ ၸင်ႇဝႃႈ ၵုသူဝ်ႇလင်ၼႆႉ ဢၼ်ၵဝ်ဢွၵ်ႇသမႃႇပတ်ႉၼႆႉ ၵဝ်တေၵႂႃႇႁႂ်ႈၽႂ် ၵဝ်တေၵႂႃႇၸွႆႈထႅမ်ၽႂ်ၼႆ။ ၸင်ႇဝႃႈ ၸဝ်ႈဢၼ်ပဵၼ်သင်ႇၶႃႇယႁၢၼ်းၶဝ်ၵေႃႈ မၼ်းမီးပုၼ်ႈၽွၼ်းမႄး မၼ်းမီးပုၼ်ႈၽွၼ်းမႄး ပုၼ်ႈၽွၼ်းသင်ႇၶႃႇယႁၢၼ်းၼႆႉ မီးႁူၵ်းပိူင်ၼႃႇ။ ႁႄႉၶဵင်ႇၵၢၼ်မိူၵ်ႈမၢပ်ႇ ၸႂ်ႉယွင်ႈႁၢတ်ႇၵႂၢမ်းလီ ၸႂ်မဵတ်ႉတႃႇသွၼ်းယမ်း ႁေႃးလႄႇထမ်းမႂ်ႇထႅင်ႈ ငိၼ်းယဝ်ႉႁႂ်ႈႁူႉပွင်ႇ ပၢၵ်ႈလႄႈဝွင်ႇမိူင်းၽီ ၵၢၼ်မုၼ်ၸဝ်ႈၸွင်းဝႃႈ တွင်းဝႆႉမီးႁူၵ်းပိူင်ဢၼ်ၼႆႉ။ မုၼ်ၸဝ်ႈၵေႃႈ လႆႈႁဵတ်းၸွမ်းလၢႆဢႃႈ ၸႂ်ႈဢမ်ႇၸႂ်ႈ။ ၸဝ်ႈၶဝ်ၵေႃႈ ႁဝ်းၵေႃႈႁူႉတႄႉလႆႈ တေလႆႈတူၺ်းၵူႈမဵဝ်းမဵဝ်း ၸင်ႇႁူႉလႆႈၵေႃႈ တႄႇဝႃႈ လၢင်းၽီၶဝ်ၸႂ်ႉသင်ၸႂ်ႉ ၼၢင်းသထေးၶဝ်ၸႂ်ႉ သႂ်လႄႈ ဢုပ်ႇၶမ်းဢုပ်ႇသင် တေမႃးလွင်းသွမ်း မၼ်းဢမ်ႇႁပ်ႉ မၼ်းပႆပႅတ်ႈၵႂႃႇတီႈ ဢမ်ႇႁပ်ႉသွမ်းၽႂ် ၼေႃႈ။ လၢင်းႁေႃၶမ်းၶဝ်ၸႂ်ႉမႃးၵေႃႈ ဢမ်ႇႁပ်ႉ တၢၼ်ႇၼၼ်ႉၼႃႇ။ မၼ်းႁၼ်ၽႂ်ၼႃႇၼႆ ၼၢင်းတုၵ်ႉၵတႃႇၵူင် မၼ်းယွၼ်းၵိၼ်ၼႆႉ မိူဝ်ႈၽုၵ်ႈမႃး မၼ်းသမ်ႉပေႃးတေတၢႆဢႃႈ ၼႆၵေႃႈ ၵႃႈမၼ်းၸင်ႇၵႂႃႇၼႆ ၵႂႃႇတီႈလၢင်းတုၵ်ႉၵတႃႇ သမ်ႉၺႃးသထေးႁိူၼ်း ဢဝ်ၶဝ်ႈသႅမ်ႉမႃးလွင်းႁႂ်ႈမၼ်း မႃးဢဝ်ၶဝ်ႈသႅမ်ႉမႃးလွင်းႁႂ်ႈမၼ်းဢဝ်ၼႆ မၼ်းဢၢၼ်းၵိၼ်။ ပေႃးဝႃႈမၼ်းဢၢၼ်းၵိၼ်ၼႆ ၸဝ်ႈမႁႃႇၵတ်ႉသပ ထိုင်ၵႂႃႇ ၵႂႃႇၽုၺ်ႇ ၵႆသပိတ်ႈၼႆ ၵႂႃႇလူႇၶၢမ်ႇ။ မၼ်းၸင်ႇတူၺ်းၸဝ်ႈရႁၢၼ်း ၸဝ်ႈရႁၢၼ်း ဢေႃႈ ၼႆႉ ၸဝ်ႈရႁၢၼ်းၼႆႉ မႃးလူႇၶၢမ်ႇၵေႃႈ ၵွႆးသမ်ႉပဵၼ်ၶဝ်ႈၶႅမ်ႉၼေႃႈ ၵဝ်ဢမ်ႇႁတ်းလူႇဢေႈ ၼႆဝႃႈ။ ဢႃႇလႃႇၵေႃႈ ၸဝ်ႈၵႂႃႇၸုၵ်းႁိမ်းမၼ်းၼႆႉ ၽုၺ်ႇသၢပ်ႇၽႃသပိတ်ႈဢေႈ တုင်းၼႆႉ မၼ်းလၢင်းဢမ်ႇႁတ်းလူႇ။ ၸဝ်ႈၵွႆးပဵၼ်ၶဝ်ႈၶႅမ်ႉ ဢူဝ်ႈ ပိူၼ်ႈမႃးပၼ်ၵဝ် ၵဝ်ၵေႃႈတေလၢတ်ႈလဵင်ႉတွင်ႉၵဝ် ၸူဝ်ႈၶၢဝ်း သမ်ႉတေလွင်းၸဝ်ႈႁဝ်းၵႂႃႇ ၶႃႈဢမ်ႇႁတ်း ၶႃႈလၢင်းဢမ်ႇႁတ်း ၼႆဝႃႈ။ ၸဝ်ႈမႁႃႇၵတ်ႉသပဝႃႈ ၼၢင်းၵဝ် ၵၢၼ်လူႇၶၢမ်ႇပဵၼ်ၵၢၼ်ၵဝ်ဢႃႈ၊ ၵၢၼ်လူဝ်ႇလူႇပဵၼ်ၵၢၼ်မႂ်းဢႃႈ။ ၸႂ်ႈဢမ်ႇၸႂ်ႈ။ ၵၢၼ်လူႇၶၢမ်ႇပဵၼ်ၵၢၼ်ၸဝ်ႈၶဝ်၊ ၵၢၼ်လူဝ်ႇလူႇပဵၼ်ၵၢၼ်တၵႃႇ။ ၼႆႉၵၢၼ်မႂ်းဢေႃႈ ၼႆဝႃႈ၊ မႂ်းတေလူႇလူႇၼႆ။ ဢေႃႈ ပေႃးပဵၼ်ၸိူင်ႉလူႇၼႆ မၼ်းဢဝ်ဝူၼ်ႉ ဢေႃႈ ၵဝ်ဢမ်ႇမီးတႃႇၼတၢင်းလူႇ ၸၢတ်ႈၵွၼ်ႇဝၼ်းလင် ၵဝ်ၽၢၼ်မႃး ၼႆၼႆႉ ၸၢတ်ႈလႂ်ၵေႃႈ ၵဝ်ၵေႃႈလႆႈယွၼ်းၵိၼ်ပိူၼ်ႈၼႆၼႆႉ ၵဝ်တေလူႇၵႂႃႇၼႆ။ ပေႃးၸဝ်ႈႁပ်ႉၶၢမ်ႇၼႆၵေႃႈ မၼ်းၵေႃႈလူႇၵႂႃႇ။ ပေႃးလူႇၵႂႃႇၼႆ ဢၼ်ပဵၼ်ၼၢႆးသထေး ၼၢင်းသထေးၶဝ်ၸိူဝ်း ၼၢႆးသထေးၶဝ်ၸိူဝ်း ႁွပ်ႇဢုပ်ႇၶဝ်ႈဝႆႉၸွမ်း။ ဢူဝ်ႈ ဝႃႈၵႃႈ ၸဝ်ႈမႁႃႇၵတ်ႉသပၵေႃႈ လႆႈၶဝ်ႈသႅမ်ႉၵႂႃႇၵႃႈ မၼ်းတေလႆႈသုင်းဝႃႈ။ ၵမ်းၼႆႉ မၼ်းၵေႃႈႁွပ်ႇသပိတ်ႈလႄႈ ၵႂႃႇထိုင်တီႈၸရွပ်ႈဢၼ်ၼိုင်ႈ။ ပေႃးထိုင်တီႈၸရွပ်ႈယဝ်ႉၼႆ မၼ်းမႃးၽုၺ်ႇသပိတ်ႈၼႆ ၵွႆးဢၼ်ပဵၼ်ၼၢႆးသထေးၶဝ်ၸိူဝ်းတႄႉ လႆႈၵႂႃႇဢဝ်ၵုသူဝ်ႇသိုပ်ႇပၼ်တီႈလင်၊ လႆႈၵႂႃႇဢဝ်ၵုသူဝ်ႇသိုပ်ႇပၼ်တီႈလင်ယဝ်ႉၼႆ မၼ်းၵေႃႈမႃးသုင်းၶဝ်ႈၶႅမ်ႉလႃႇၼႆ ဢွၼ်ၵၼ်ဝႃႈ ဢေႃႈ ၸဝ်ႈႁဝ်းႁပ်ႉၶၢမ်ႇလၢႆၶႃႈလႄႈ ၸဝ်ႈတေၵႂႃႇသုင်းႁႂ်ႈၶဝ်ႈၶႅမ်ႉ။ ၵဝ်ၵေႃႈတေသုင်းၶဝ်ႈၶႅမ်ႉဝႆႉမိူဝ်ႈၼႆႉ ဢမ်ႇႁပ်ႉၶၢမ်ႇၽႂ်။ ပိူၼ်ႈတူမ်ႈမႃးဢၢႆ ပေႃးႁွမ်ႁိုင် ဢမ်ႇႁပ်ႉၶၢမ်ႇ။ ၼႂ်းၵၢၼ်ၸဝ်ႈရႁၢၼ်းၶဝ် မၼ်းမီးမဵဝ်းၼႃႇ။ ၵမ်းၼႆႉ မၼ်းၵေႃႈသုင်းဢဝ်ၼႆ ယဝ်ႉဢဝ်ၼႆ လၢင်းၵေႃႈၸူမ်းၸူမ်းဢႃႈ၊ လၢင်းၵေႃႈၸူမ်း။ ၵၢင်ၶမ်ႈမႃး လၢင်းဢၢႆႈ ၵမ်းၼႆႉ ပဵၼ်လူမ်းၶိုၼ်ႈမႃးႁေလႄႈ ဢဝ်တၢႆၵႂႃႇလႄႈ ၸရွပ်ႈပိူၼ်ႈၼၼ်ႉ။ ပေႃးၸရွပ်ႈတၢႆပိူၼ်ႈၵႂႃႇ တၢႆၵႂႃႇတီႈၸရွပ်ႈယဝ်ႉၼႆ ၽွၼ်းလီၵုသူဝ်ႇ ဢၼ်မၼ်းလႆႈလူႇၶဝ်ႈၶႅမ်ႉၼႃႇၼႆႉ ထိုင်ၵႂႃႇတီႈမိူင်းၽီၸၼ်ႉႁႃႈ ၼိုင်ႈမႃးလႄႈတီႈ ထိုင်ၵႂႃႇတီႈၸၼ်ႉႁႃႈ ငၢႆႈငၢႆႈၼၼ်ႉၼႃႇ။ ႁႅင်းၵုသူဝ်ႇသမႃႇပတ်ႉၼႆႉ တၢၼ်ႇၼႆႉဢႃႈ ႁဝ်းၵၢပ်ႈသွမ်းမုၼ်ၸဝ်ႈမုၼ်ၸၢင်းဝႃႈၼႆႉ တၢၼ်ႇၼႆႉဢႃႈ။ ပေႃးထိုင်ၵႂႃႇထၢၼ်ႈဢဝ်လႄႈ မဵဝ်းၵႂႃႇၽဝၽီဝႃႈ မၼ်းလုၵ်ႉမိူၼ်ႁဝ်း ဢွၵ်ႇႁိူၼ်းဢွၵ်ႇယေးၵႂႃႇၵႆ ဢုပတိပဝၼႆႉ မၼ်းၼူလႆႈတေသၼ်ထေႇ။ ပေႃးမၼ်းထိုင်ၵႂႃႇတီႈမိူင်းၽီၼႆႉ မၼ်းၵႂႃႇတူၺ်းပဵၼ်လၢင်းၽီ။ မၼ်းဝႃႈၶိုၼ်းတူၺ်း ၵွပ်ႈသင်ၵဝ်သမ်ႉထိုင်မႃးထႆႈ ၵုသူဝ်ႇဢၼ်သင်ၼႆႉ ၽိူဝ်ႇတူၺ်းမႃး တူဝ်တၢႆတိုၵ်ႉမီး မၼ်းၽႂ်းတႄႉၼႆ ဢုပၢတိပဝ ၸင်ႇဝႃႈ ၸၢတ်ႈလႃႉ မၼ်းၽႂ်းတႄႉတႄႉ မေႃၽုၵ်ႈဢၼ်မၼ်းတင်းၵႆ ၸႂ်ႈဢမ်ႇၸႂ်ႈ။ ၸၢတ်ႈလႃႉ မၼ်းၸမ် မေႃၽုၵ်ႈဢၼ်မၼ်းၵႆ။ ဢၼ်ၼႆႉၼႆႉ မၼ်းၸင်ႇဝႃႈ ဢေႃႈ ၼႆႉ ၵွပ်ႈၵၢၼ်လီၵုသူဝ်ႇၵေႃႈ ၸင်ႇထိုင်မႃးထႅင်ႈၼႆႉ ၶိုၼ်းလူင်းမႃးၵမ်းသိုဝ်ႈ ၸဝ်ႈမႃႇၵတ်ႉသပ မၼ်းပႆႇၶၢႆႉဢွၵ်ႇ ပေႃးၶိုၼ်းလူင်းမႃးၼႆႉ ဢၼ်ပဵၼ် တၵႃႇမႃႉ ဢၼ်ပဵၼ်လၢႆးသထေးၶဝ် ပႂ်ႉလူႇပႂ်ႉလွင်းသေတင်းမီးဢႃႈ မၼ်းၸင်ႇမႃးႁူပ်ႉဝႆႉ မႃးၶႆႈလႄႈ လွင်ႈမၼ်းလႆႈလူႇၶဝ်ႈသႅမ်ႉၼႆႉ ထိုင်ၵႂႃႇမိူင်းၽီၼႆႉ ပိူၼ်ႈဢွၼ်ၵၼ်ဢၢမ်းၼႃႇ ဢွၼ်ၵၼ်ဢၢမ်း ဢေႃႈ ၵုသူဝ်ႇဢၼ်တၢၼ်ႇၼႆႉဢႃႈ ၼႆၸင်ႇဝႃႈ မၼ်းၵေႃႈလႆႈသင်ႇဝေႇၵၵႃႈ ဢေႃႈ ဢၼ်ၼႆႉ ၵွပ်ႈပိူဝ်ႈၵဝ်လႆႈႁဵတ်းၵၢၼ်လီၵုသူဝ်ႇ ၵဝ်ထိုင်ၵႂႃႇၵူၺ်း ၼေႃႈ။ ဢၼ်ၵဝ်လႆႈ မိူဝ်ႈၵဝ်ယွၼ်းၵိၼ် သမ်ႉပဵၼ်ဢၵုသူဝ်ႇ၊ ဢၼ်ၵဝ်ထိုင်ၵႂႃႇမိူင်းၽီ သမ်ႉပဵၼ်ၵုသူဝ်ႇ။ မၼ်းမႃးတူၺ်းသွင်မဵဝ်း။ လႆႈသင်ႇဝေႇၵၵႃႈ၊ ပေႃးလႆႈသင်ႇဝေႇၵၵႃႈၼႆ ပေႃးမိူဝ်ႈၽွင်းမၼ်းလႆႈသင်ႇဝေႇၵၵႃႈၼႆ ၸဝ်ႈမႃႇၵတ်ႉသပ ႁေႃးတြႃးပၼ်။ ၸင်ႇဝႃႈ ၵူၼ်းႁဝ်း ပေႃးဢမ်ႇလႆႈသင်ႇဝေႇၵ ႁေႃးတြႃးဢမ်ႇပဵၼ်လႆႈ။ ပေႃးတိုၵ်ႉပျေႃႇတိုၵ်ႉသိူဝ်း ယွင်ႈယွင်ႈယွင်ႈၵႂႃႇ ႁေႃးတြႃးဢမ်ႇလႆႈ။ ၸႂ်ႈဢမ်ႇၸႂ်ႈ။ ပေႃးႁႃတြႃး လူဝ်ႇလႆႈမီးသင်ႇဝေႇၵၼႆႉ လူဝ်ႇလႆႈမီးပိင်ႇၺႃႇၼၼ်ႉၼႃႇ။ မႃးတူၺ်း မိူဝ်ႈမၼ်းယွၼ်းၵိၼ်ၶဝ်ႈ တင်းၵႂႃႇပဵၼ်ၽီလႆႈ လႆႈၵေႇလၢႆ မၼ်းလႆႈသင်ႇဝေႇၵ ၸဝ်ႈမႃႇၵတ်ႉသပ ႁေႃးပၼ်မၼ်း လွင်ႈယုၵ်ႉလွင်ႈၼၢမ်ႇ ဢီႈသင်ႁႂ်ႈမၼ်းၼၢင်းလႆႈသေႃးတႃႇပၼ်ႇၵႂႃႇ ဢၼ်ပဵၼ်တၵႃႇမၼ်းၼၼ်ႉၵေႃႈ လႆႈလီလႆႈပဵၼ်ၵႂႃႇၼႆ။ ၵေႃႈမႃးတူၺ်း ၸၢတ်ႈၵွၼ်ႇဝၼ်းလင်မၼ်းၼႆႉ မၼ်းႁႅင်ႇ မၼ်းသမ်ႉလုၵ်ႉဢိင်လႂ်မႃး မႃးပဵၼ်ၵူၼ်းယွၼ်း။ မီးၸၢတ်ႈၼႆႉ မၼ်းပဵၼ်လုၵ်ႈသၢဝ်သထေး မီးငိုၼ်းႁၢင်ႈလီ မႃႇၼမၼ်းယႂ်ႇဝႃႈ ထၢင်ႇလဵၵ်ႉပိူၼ်ႈ မႃႇၼယႂ်ႇ။ ၵွပ်ႈမႃႇၼမၼ်းလၢၼ်ႁႄ ဝၢႆးမၼ်းတၢႆပၢၼ်သထေးမၼ်းၼႆႉ ၸင်ႇမႃးပဵၼ်ၵူၼ်းယွၼ်း။ ဢၼ်ၼႆႉ မႃႇၼၼႆႉၵေႃႈ မၼ်းလီၼႃႇ။ မႃႇၼၼႆႉ ပေႃးမီးတီႈၽႂ်ၵေႃႈ မၼ်းပၼ်တုၵ်ႉၶ။ သင်ဝႃႈ ပုထုဇဉ်ၼႆႉ မိူၼ်ၶဝ်ႈႁၢပ်ႇဝႃႈ၊ ဢရိယႃႇၶဝ်ၼႆႉ မိူၼ်ၶဝ်ႈမၢၵ်ႇဝႃႈ။ ပုထုဇဉ်ၼႆႉ မိူၼ်ၶဝ်ႈႁၢပ်ႇ၊ ဢရိယႃႇ မိူၼ်ၶဝ်ႈမၢၵ်ႇၼႆ ၸင်ႇဝႃႈ ပေႃးၶဝ်ႈႁၢပ်ႇဝႆႉ သႅင်သီသီလႆႈ လႆႈမၼ်းမီးသင်၊ ၶဝ်ႈမၢၵ်ႇဝႆႉ ဢူၼ်ႈဢွၼ်ႇလီ။ ဢရိယႃႇၶဝ်ၸဝ်ႈဝႆႉ ရႁၼ်းတႃႇၶဝ်ၸဝ်ႈဝႆႉ မီးယဝ်ႉ မႃႇၼၼႆႉတႄႉ ဢူၼ်ႈဢွၼ်ႇလီၼႆ ၸင်ႇဝႃႈ ၽွၼ်းလီ ဢၼ်ႁဝ်းလႆႈမႃးႁဵတ်း ဢၵျွင်းပျူႇလႄႈ ပီမႂ်ႇတႆးႁႄႉ ႁဝ်းလႆႈမႃးႁဵတ်းၵၢၼ်လီၵုသူဝ်ႇၼႆႉ ၼႆႉပဵၼ်ၽွၼ်းလီ ပီမႂ်ႇတႆးႁဝ်းၼႆႉ။ ပေႃးသမ်ႉ ႁဝ်းသမ်ႉမႃးႁဵတ်းၵၢၼ်လီၵုသူဝ်ႇ သမ်ႉၵႂႃႇၵိၼ်ၼႆႉ ယုင်ႈယုင်ႈယၢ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 င်ႈႁႄႉ ၸွင်ႇတေလႆႈၵုသူဝ်ႇ။ ႁဝ်းလူဝ်ႇမေႃဢဝ်ဢႃႈ ၼႃႈ။ ပျေႃႇတႄႉပျေႃႇ ၵုသူဝ်ႇဢမ်ႇလႆႈတႄႉၵေႃႈ ႁဝ်းဢမ်ႇႁတ်းဝႃႈ ၵူၺ်းၵႃႈ ႁဝ်းဢမ်ႇလႆႈမႃးၵၢပ်ႈသွမ်း ဢမ်ႇလႆႈမႃးဝႆႈၽြႃးသင်ႇၶႃႇတႄႉတႄႉ မၼ်းတေဢမ်ႇလႆႈဢႃႈ ၵုသူဝ်ႇမၼ်း ၼႃႈ။ မၼ်းတေပဵၼ်လွင်ႈပျေႃႇလွင်ႈသိူဝ်းႁႄႉ ၸိူဝ်းၵႃႈၼႆႉ။ ဢၼ်ၼႆႉၸင်ႇဝႃႈ ၶႂ်ႈႁႂ်ႈၸိူဝ်ႉၶိူဝ်းႁဝ်း ႁဝ်းႁဵတ်းသင်ၵေႃႈ ႁႂ်ႈမၼ်းမီးၽွၼ်းလီၼႆ ၸင်ႇဝႃႈ မိူဝ်ႈၼႆႉ တြႃးႁဝ်းၵေႃႈ ၽွၼ်းလီပီမႂ်ႇၼႆႉ ၸဝ်ႈမႃးသႂ်ႇပၼ်သၢမ်ၶေႃႈ။ ယႃႇႁဵတ်းၵၢၼ်မိူၵ်ႈ၊ လိူၵ်ႈႁဵတ်းၵၢၼ်လီ၊ သီၸႂ်မၼ်းၶၢဝ်ၼႆႉ တေထႆႇၵႃႈ တေယူႇၶဝ်ႈၵႃႈ 360 ဝၼ်းၼႆႉ တွင်းၵႃႈႁင်းၽၢင်မၼ်းသေၵမ်းလႄႈတႃႉ။ သႃႇ